ၼႆႉၶႃႈ လိူၼ် 4 မိူင်းၵိုင်ၼႆႉၵေႃႈ ၼႆႉၶႃႈ ၵူၼ်းၼႃႇၶႃႈ ၶႃၶိုၼ်ႈၶႃႈၼႃႇ။ ၵၢင်ၼႂ် မႃးႁႃႁႃႉယူႇ။ ဢၼ်ၼၼ်ႉ ထၢႆႇဝီႇတီႇဢူဝ်ႇၼၼ်ႉၼႃႇ။ ၼႆႉ ဢေႃႈ ၶဝ်တၢင်းဢႃႈ။ ယၢမ်းၵၢင်ၶိုၼ်းၶႃႈ လိူၼ် 4 မိူင်းၵိုင် ၼႆႉၶႃႈၼႆႉ 14 ၶမ်ႈၶႃႈ ဝၼ်း 14 ၶမ်ႈ လိူၼ် 4 မႂ်ႇ 14 ၶမ်ႈၶႃႈ။ ပၢႆႉလိူၼ် 4 မိူင်း ပၢႆႉၵေႃႈမူး ၼႆႉၶႃႈ လိူၼ် 4 မိူင်းၵိုင် ယၢမ်းၵၢင်ၶိုၼ်းၶႃႈဝႃႈၼႆ ၵတ်းယဵၼ်ယဵၼ် မိူဝ်ႈပႆႇမႃးၶဝ်ႈၼႂ်းပွႆးၼႃႇ ၵတ်းယဵၼ်ယဵၼ် မႃးၼႂ်းပွႆးၼႃႇ ႁႂ်ႈမႆႈၵၼ်လႄႈၵေႃႈလႆႈ ၼႆႉၶႃႈ ဢဝ်လူင်းၼေႃႈ တႄႉဝႃႈပဵၼ်ၵေႃႉတၢင်းဢႃႈ ၵူၼ်းၶိုၼ်ႈ ၶိုၼ်ႈၵႂႃႇတူၺ်းတီႈၼႆႈၶႃႈ လူတ်ႉၵႃးၼႆႉ မၼ်းၶႂ်ႈၸၢင်ႈဝိထီႇဢွၵ်ႇၶႃႈ။ ယၢမ်းၵၢင်ၶိုၼ်းၶႃႈ ႁူၺ်ႇတေႃႇမိူင်းၵိုင်ၶႃႈၼေႃႈ။ ပေႃးၶဝ်ႈၵႂႃႇတၢင်းၼႂ်းပုၼ်ႉတႄႉ တႃႇတေဢွၵ်ႇမႃးတႄႉ ပဵၼ်ငၢႆႈၶႃႈၼႃႇ။ ၵူၼ်းၼႆႉတႄႉ ၼမ်တူၺ်းၼမ်ဝႃႈ တႄႉဝႃႈၵေႃႈ ပဵၼ်ၶမ်ႈၶိုၼ်းၶႃႈၼေႃႈ၊ ပဵၼ်ၶမ်ႈၶိုၼ်းဝႃႈ ပဵၼ်ၼမ်မိူၼ်ၵၼ်ၶႃႈၼေႃႈ။ ၽႂ်ပဵၼ်ၽႂ်ၼႃႇ ဢမ်ႇႁူႉၸၵ်းၵၼ်ၼႃႇ။ ၶဝ်မိူဝ်းလူႇၼႂ်းပုၼ်ႉၶႃႈ။